မတ်ႉထေႇ ဢၶၢၼ်းလူင် 26။ မိူဝ်ႈဢၼ်ၸဝ်ႈယေႇသု သွၼ်ပၼ်လွင်ႈတၢင်း တင်းသဵင်ႈတင်းလူင် ၸိူဝ်းၼႆႉယဝ်ႉၸိုင် လၢတ်ႈတီႈတပႄးၸဝ်ႈ ၸိူဝ်းၼၼ်ႉၼႄဝႃႈ၊ ၸွမ်းၼင်ႇဢၼ်သူႁူႉယူႇၼၼ်ႉ ဢဝ်ၼႆႉၵႂႃႇသွင်ဝၼ်း တၵ်းပဵၼ်ပွႆးပတ်ႉသၶႃႇဢေႃႈ။ မိူဝ်ႈၼၼ်ႉ ၸဝ်ႈလုၵ်ႈၵူၼ်း တၵ်းလႆႈၶၢမ်ႇတၢင်းဢၼ် ဢၢပ်ႈႁႂ်ႈလႆႈတွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်းဢေႃႈ။ ဝႃႈၼင်ႇၼႆဢေႃႈ။ ၽွင်းယၢမ်းၼၼ်ႉ ယိၵ်ႈပရေႃးႁဵၵ်ႈလူင်ၶဝ် ဢိၵ်ႇတင်း ၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၵူၼ်းမဵဝ်းၵျူးၶဝ် ဢွၼ်ၵၼ်ၸုတုမ်ၵၼ် ၼႂ်းႁေႃႁိူၼ်းၵႃႇယၽႃႉ ဢၼ်ပဵၼ်ႁူဝ်ၼႃႈ ယိၵ်ႈပရေႃးႁဵၵ်ႈၶဝ်ၼၼ်ႉလႄႈ တိူင်ႇပၢင်ႇၵၼ် ႁႂ်ႈလႆႈႁဵတ်းတၢင်းပရိယႄႇ တီႉဢဝ်ၸဝ်ႈယေႇသုသေလႄႈ ဢဝ်တၢႆဢေႃႈ။ ၶဝ်တင်းသဵင်ႈ ၽွမ်ႉၵၼ်လႄႈဝႃႈ၊ ၵူဝ်ၵူၼ်းတင်းလၢႆ တၵ်းတူင်ႉတၵ်းတိုၼ်ႇလႄႈ ၼႂ်းဝၼ်းပွႆးပႃႇသၶႃႇၼႆႉၸိုင် ယႃႇပေၼႅတ်ႈႁဵတ်းလူးၵွၼ်ႇ။ ဝႃႈၼင်ႇၼႆဢေႃႈ။ ၼႂ်းဝၼ်းဢၼ်ၸဝ်ႈယေႇသု ယင်းမီးယူႇတီႈဝၢၼ်ႈပေႇထၼီႇ ၼႂ်းႁိူၼ်းသိမုၼ်ႇ ဢၼ်ယၢမ်ႈပဵၼ်တုတ်ႈၼၼ်ႉယူႇၸိုင်၊ မႄႈယိင်းၵေႃႉၼိုင်ႈ ဢဝ်တဝ်ႈႁိၼ်ၶၢဝ် ဢၼ်တဵမ်ဝႆႉတင်းၼမ်ႉမၼ်းႁွမ် ဢၼ်ၵႃႈယႂ်ႇၼႃႇၼၼ်ႉ တဝ်ႈၼိုင်ႈမႃးသေယဝ်ႉ သွၼ်းလေႃႇထွၵ်ႇသႂ်ႇ တီႈၼိူဝ်ႁူဝ်မၼ်းၸဝ်ႈ ယၢမ်းမိူဝ်ႈဢၼ်မၼ်းၸဝ်ႈ ယင်းတိုၵ်ႉၵိၼ်တၢင်းၵိၼ်ယူႇၼၼ်ႉဢေႃႈ။ တပႄးၸဝ်ႈၸိူဝ်းၼၼ်ႉႁၼ်လႄႈ ၶႆႈၸႃႉၼႃႇလူင်လၢင်လႄႈ လၢတ်ႈဝႃႈ၊ ႁဵတ်းသင်လႄႈ ႁႂ်ႈသုမ်းပႅတ်ႈၼမ်ႉမၼ်းႁွမ်လၢႆလၢႆၸိူင်ႉၼင်ႇႁိုဝ်။ ၼမ်ႉမၼ်းႁွမ်ၼႆႉ ထုၵ်ႇလီၶၢႆဢဝ်ၵႃႈၶၼ်မၼ်းဢၼ်ယႂ်ႇၼႃႇၼၼ်ႉသေယဝ်ႉ ဢဝ်ငိုၼ်းၼၼ်ႉ ၸႃႇၵႃႉပၼ်တီႈၵူၼ်းယၢၵ်ႈၵူၼ်းၽၢၼ်တင်းလၢႆဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ႁူႉလွင်ႈတၢင်းဢၼ်ၶဝ်လၢတ်ႈၸႃၵၼ်ၼၼ်ႉလႄႈ လၢတ်ႈတီႈၶဝ်လႄႈဝႃႈ၊ သူယႃႉၸေႇတၼႃႇမႄႈယိင်းၼႆႉႁဵတ်းသင်။ လွင်ႈတၢင်းဢၼ်မၼ်းႁဵတ်းၵႂႃႇၼႆႉ ပဵၼ်ဢၼ်ႁၢင်ႈလီႁၢင်ႈငၢမ်းပုၼ်ႈၵဝ်ဢေႃႈ။ ၵူၼ်းယၢၵ်ႈၵူၼ်းၽၢၼ်မီးယူႇလူၺ်ႈၵၼ်တင်းသူတႃႇသေႇဢေႃႈ။ ၵဝ်ၸမ်ႉ တၵ်းယူႇလူၺ်ႈၵၼ်တင်းသူတႃႇသေႇဢမ်ႇၸႂ်ႈ။ လွင်ႈဢၼ်မၼ်းထွၵ်ႇၼမ်ႉမၼ်းႁွမ်သႂ်ႇၵႃႈၼိူဝ်တူဝ်ၵဝ်ၼႆႉ ပဵၼ်တၢင်းဢၼ်မႄးႁႅၼ်းပုၼ်ႈဢၼ်တၵ်းသၢင်းၸူဝ်ႇတူဝ်ၵဝ်ၼၼ်ႉယဝ်ႉ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ ၵႃႈတီႈဢၼ်ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇၵႃႈၼိူဝ်ၵမ်ႇၽႃႇ ၵူႈတီႈၵူႈလႅၼ်ၼၼ်ႉ လွင်ႈတၢင်းဢၼ်မၼ်းႁဵတ်းယဝ်ႉၼႆႉ တၵ်းလႆႈဢုပ်ႇလႆႈလၢတ်ႈ ၼႂ်းတၢင်းဢၼ်ၶုၵ်းၸႂ်လႆႈၶႆႈၸႂ်ထူပ်းမၼ်းဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၼႂ်းတပႄးၸဝ်ႈ 12 ၵေႃႉၼၼ်ႉ ၵေႃႉၼိုင်ႈ ဢၼ်လႆႈၸိုဝ်ႈ ယုတႃႉဢိသၵရေႇဢုတ်ႈၼၼ်ႉ ၵႂႃႇၸူးယိၵ်ႈပရေႃးႁဵၵ်ႈလူင်ၶဝ်သေလႄႈ လၢတ်ႈဝႃႈ၊ ပေႃးၵဝ်ၶႃႈဢဝ်ၸဝ်ႈယေႇသု ၶၢႆပၼ်ၼႂ်းမိုဝ်းသူၸဝ်ႈၸိုင် တၵ်းပၼ်ၵဝ်ၶႃႈၵႃႈႁိုဝ်ၶႃႈ။ ဝႃႈၼင်ႇၼႆသေယဝ်ႉ ၶဝ်ၵေႃႈ ၼပ်ႉဢၢၼ်ႇငိုၼ်း 30 ၶႅပ်းသေယဝ်ႉ ပၼ်မၼ်းသေဢေႃႈ။ တႄႇဢဝ်ဝၼ်းၼၼ်ႉလႄႈ မၼ်းႁႃဢၶႂၢင်ႉဢၼ်သၢင်ႇထုၵ်ႇ ႁႂ်ႈလႆႈဢဝ်မၼ်းၸဝ်ႈဢၢပ်ႈဢေႃႈ။ ဝၼ်းတီႈၼိုင်ႈ ၼႂ်းပွႆးၵိၼ်ၶဝ်ႈမုၼ်း ဢၼ်ဢမ်ႇပႃးၸိူဝ်ႉပႅင်ႈၼၼ်ႉ တပႄးၸဝ်ႈတင်းလၢႆ မႃးၸူးတီႈၸဝ်ႈယေႇသုသေလႄႈ လဝ်ႈထၢမ်ဝႃႈ၊ ၸဝ်ႈႁဝ်းၶႂ်ႈႁႂ်ႈႁဝ်းၶႃႈ မႄးႁႅၼ်းပုၼ်ႈဢၼ်ၸဝ်ႈႁဝ်းတေၵိၼ် ပွႆးပႃႇသၶႃႇၵႃႈတီႈလႂ်ၶႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ သူၵႂႃႇၸူးၵႃႈတီႈႁိူၼ်းၵေႃႉၼိုင်ႈ ၵႃႈၼႂ်းဝဵင်းသေလႄႈ လၢတ်ႈတီႈမၼ်းလႄႈဝႃႈ၊ သြႃႇၸဝ်ႈသင်ႇလၢတ်ႈလႄႈဝႃႈ၊ ၶိင်ႇၼႃႇရီႇၵဝ်ႁွတ်ႈမႃးယဝ်ႉ။ ၵဝ်ဢိၵ်ႇတင်းတပႄးၵဝ်တင်းလၢႆ တေၶၢမ်ႇပွႆးပႃႇသၶႃႇ ၵႃႈၼႂ်းႁိူၼ်းမႂ်းဢေႃႈ ဝႃႈၼင်ႇၼႆတႃႉ။ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉၵေႃႈ ၵႃႈဢၼ်ၸဝ်ႈယေႇသု သင်ႇလၢတ်ႈၼၼ်ႉ မႄးႁႅၼ်းပွႆးပႃႇသၶႃႇဝႆႉဢေႃႈ။ မိူဝ်ႈဢၼ်ႁွတ်ႈထိုင်ၶိင်ႇႁူဝ်ၶမ်ႈၸိုင် ၸဝ်ႈယေႇသု ၼင်ႈၵိၼ်ပွႆးပႃႇသၶႃႇ လူၺ်ႈၵၼ်တင်းတပႄးၸဝ်ႈ 12 ပႃးၼၼ်ႉဢေႃႈ။ ယၢမ်းမိူဝ်ႈဢၼ်ၶဝ်ယင်းတိုၵ်ႉၵိၼ်ယူႇၼၼ်ႉ မၼ်းၸဝ်ႈလၢတ်ႈတီႈၶဝ်လႄႈဝႃႈ၊ ၵဝ်ဝႃႈတီႈသူၸမ်ႉ၊ ၼႂ်းသူၼႆႉၵေႃႉၼိုင်ႈ တၵ်းဢဝ်ၵဝ်ဢၢပ်ႈဢေႃႈ။ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းၼၼ်ႉ တူၵ်းၸႂ်ၼႃႇလႄႈ ၵေႃႉၼိုင်ႈယဝ်ႉၵေႃႉၼိုင်ႈ ဢွၼ်ၵၼ်လဝ်ႈထၢမ်လႄႈဝႃႈ၊ ၸဝ်ႈႁဝ်း ပဵၼ်ၵဝ်ၶႃႈၶႃႈႁိုဝ်း။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ၵေႃႉဢၼ်ဢဝ်ၶဝ်ႈမုၼ်းၸုမ်ႇၼႂ်းဝၢၼ်ႇ ႁူမ်ႈလူၺ်ႈၵၼ်တင်းၵဝ်ၼၼ်ႉ တၵ်းဢဝ်ၵဝ်ဢၢပ်ႈဢေႃႈ။ ၸဝ်ႈလုၵ်ႈၵူၼ်း တၵ်းလႆႈၶၢမ်ႇတၢႆၸိူဝ်ႉၼင်ႇ ဢၼ်တႅမ်ႈဝႆႉၵႃႈၼႂ်းၵျၢမ်းလိၵ်ႈၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉဢၼ်ဢဝ်ၸဝ်ႈလုၵ်ႈၵူၼ်းၶၢႆၼၼ်ႉ မၼ်းမီးဢမင်ႇၵလႃႇယဝ်ႉဢေႃႈ။ ပေႃးမၼ်းဢမ်ႇၵိူတ်ႇလဵင်ႉမႃးၸိုင် ယဵင်ႈၶႅၼ်းတၵ်းလီဢေႃႈ။ ဝႃႈၼင်ႇၼႆဢေႃႈ။ ယုတႃႉ ဢိသၵရိဢုတ်ႈ ၵေႃႉဢၼ်တၵ်းဢဝ်မၼ်းၸဝ်ႈၶၢႆၼၼ်ႉၵေႃႈ ပိုတ်ႇပၢၵ်ႇလဝ်ႈထၢမ်လႄႈဝႃႈ၊ သြႃႇၸဝ်ႈ၊ ၸဝ်ႈႁဝ်းၶႃႈ ၶႂ်ႈဝႃႈပဵၼ်ၵဝ်ၶႃႈၶႃႈႁိုဝ်း။ ဝႃႈၼင်ႇၼႆလႄႈ မၼ်းၸဝ်ႈၵေႃႈဝႃႈ၊ မႅၼ်ႈၼင်ႇဢၼ်မႂ်းလၢတ်ႈၼႆႉယဝ်ႉ။ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၶဝ်ယင်းတိုၵ်ႉၵိၼ်ယူႇၼၼ်ႉၸိုင် ၸဝ်ႈယေႇသု ဢဝ်ၶဝ်ႈမုၼ်းလႄႈ သုတ်းတွင်းယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ဝိတ်းၶဝ်ႈမုၼ်းသေယဝ်ႉ မႅင်ႇပၼ်တီႈတပႄးၸဝ်ႈတင်းလၢႆလႄႈ လၢတ်ႈဝႃႈ၊ ၶဝ်ႈမုၼ်းၼႆႉ ပဵၼ်တူဝ်ၵဝ်ဢေႃႈ။ ဢွၼ်ၵၼ်ဢဝ်လႄႈၵိၼ်တႃႉ။ ဝႃႈၼင်ႇၼႆဢေႃႈ။ ဝၢႆးသေၼၼ်ႉ မၼ်းၸဝ်ႈယိပ်းဢဝ်ၵွၵ်းလႄႈ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ပၼ်တီႈၶဝ်လႄႈဝႃႈ၊ သူၵူႈၵေႃႉၵူႈၵူၼ်း ဢွၼ်ၵၼ်ၵိၼ်တႃႉ။ ၵွၵ်းၼႆႉၸမ်ႉ ပဵၼ်လိူတ်ႈၵဝ် ဢၼ်ၸပ်းသႅင်ႇၵၼ်တင်းပတိၺိၺ်ႇၵတိၽြႃးပဵၼ်ၸဝ်ႈဢၼ်မႂ်ႇ၊ လိူတ်ႈၵဝ်ဢၼ်သွၼ်းလေႃႇ ႁႂ်ႈလႆႈပွႆႇလွတ်ႈဢပျတ်ႈၵူၼ်းၼမ်ၼႃႇဢေႃႈ။ ၵဝ်ဝႃႈတီႈသူၸမ်ႉ၊ ၵဝ်တၵ်းဢမ်ႇၵိၼ်ၼမ်ႉမၢၵ်ႇၸပိတ်ႈၼႆႉထႅင်ႈ တေႃႇထိုင်ႁွတ်ႈဝၼ်းဢၼ်ၵဝ်လႆႈၵိၼ်ၼမ်ႉမၢၵ်ႇၸပိတ်ႈဢၼ်မႂ်ႇ လူၺ်ႈၵၼ်တင်းသူ ၼႂ်းမိူင်းပေႃႈၸဝ်ႈၵဝ်ပုၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ လိုၼ်းၼၼ်ႉ ၶဝ်ႁဵတ်းၵႂၢမ်းထမ်ႇမသေယဝ်ႉ ဢွၵ်ႇၵႂႃႇၸူးၵႃႈတီႈလွႆသၼ်ႇလုၼ်ႇပုၼ်ႉသေဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု လၢတ်ႈတီႈၶဝ်လႄႈဝႃႈ၊ ၼႂ်းၶိုၼ်းၼႆႉၵမ်းလဵဝ် သူၵူႈၵေႃႉတၵ်းပၢႆႈပႅတ်ႈၵဝ်၊ ဢၼ်တၵ်းမႅၼ်ႈၸွမ်းၼင်ႇတႅမ်ႈဝႆႉၵႃႈၼႂ်းၵျၢမ်းလိၵ်ႈဝႆႉဝႃႈ၊ ၵဝ်တၵ်းဢဝ်တၢႆၵူၼ်းလဵင်ႉသူဝ်းလႄႈ သူဝ်းၵႃႈၼႂ်းၽုင်တၵ်းၽၢတ်ႇၽႄၵၼ်ဢေႃႈ။ မီးမႃးၼင်ႇၼႆၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ မိူဝ်ႈဢၼ်ၵဝ်လုၵ်ႉသေၵႃႈတၢင်းတၢႆၶိုၼ်းလိပ်းယဝ်ႉၼၼ်ႉ ၵဝ်တၵ်းၵႂႃႇၵႃႈတီႈဢိူင်ႇၵႃႇလိလႄးပုၼ်ႉ ဢွၼ်တၢင်းသူဢေႃႈ။ ဝႃႈၼင်ႇၼႆဢေႃႈ။ ပေႇတရု ပိုတ်ႇပၢၵ်ႇလၢတ်ႈတီႈၸဝ်ႈယေႇသုလႄႈဝႃႈ၊ ပိၵ်ႉသမ်ႉၶဝ်ၸိူဝ်းၼႆႉၵူႈၵေႃႉ တၵ်းပၢႆႈပႅတ်ႈၸဝ်ႈႁဝ်းသေၵေႃႈ ၵဝ်ၶႃႈတၵ်းဢမ်ႇပၢႆႈပႅတ်ႈၸဝ်ႈႁဝ်းလႃးလႃးၶႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု လၢတ်ႈတီႈပေႇတရုလႄႈဝႃႈ၊ ၵဝ်လၢတ်ႈတီႈမႂ်းၸမ်ႉ၊ ၼႂ်းၶိုၼ်းၼႆႉ ၸူဝ်ႈဢၼ်ၵႆႇဢမ်ႇပႆႇၶၢၼ်ၼၼ်ႉၸိုင် မႂ်းတၵ်းဝႃႈ မႂ်းဢမ်ႇႁူႉၸၵ်းၵဝ် ထူၼ်ႈထိုင်သၢမ်ပွၵ်ႈဢေႃႈ။ ဝႃႈၼင်ႇၼႆဢေႃႈ။ ပေႇတရုၶိုၼ်းလၢတ်ႈလႄႈဝႃႈ၊ ပိၵ်ႉသမ်ႉ ၵဝ်ၶႃႈတၵ်းလႆႈတၢႆလူၺ်ႈၸဝ်ႈႁဝ်းသေၵေႃႈ ၵဝ်ၶႃႈတၵ်းဢမ်ႇဝႃႈၸိူင်ႉၼင်ႇၼၼ်သေပွၵ်ႈၶႃႈ။ ဝႃႈၼင်ႇၼႆဢေႃႈ။ တပႄးၸဝ်ႈတၢင်ႇၵေႃႉၸိူဝ်းၼၼ်ႉၵေႃႈ ဢွၼ်ၵၼ်လၢတ်ႈမိူၼ်မိူၼ်ၵၼ်ဢေႃႈ။ ၸဝ်ႈယေႇသု ဢိတ်းတင်းတပႄးၸဝ်ႈၸိူဝ်းၼၼ်ႉ ႁွတ်ႈထိုင်ၵႂႃႇၵႃႈတီႈဢၼ်ႁွင်ႉႁဵၵ်ႈဝႃႈ ၵေႇသသေႇမၼိၼၼ်ႉယဝ်ႉၸင်ႇ လၢတ်ႈတီႈၶဝ်လႄႈဝႃႈ၊ ၸူဝ်ႈဢၼ်ၵဝ်ၵႂႃႇသူးတွင်းၵႃႈတီႈပုၼ်ႉယူႇၼၼ်ႉၸိုင် သူဢွၼ်ၵၼ်ၼင်ႈပႂ်ႉထႃႈၵႃႈတီႈၼႆႈတႃႉ။ ဝႃႈၼင်ႇၼႆသေယဝ်ႉ ႁွင်ႉဢဝ်ပေႇတရု တင်းလုၵ်ႈၸၢႆးၸေႇပေႇတႄး သွင်ၵေႃႉၼၼ်ႉ ပႃးလူၺ်ႈမၼ်းၸဝ်ႈၵႂႃႇဢေႃႈ။ မိူဝ်ႈၼၼ်ႉ တၢင်းဢၼ်မႆႈၸႂ်ၶီၸႂ်လႄႈ ယၢပ်ႇၸႂ်ၵႅၼ်ႇၸႂ်ၼႃႇၼၼ်ႉ တူၵ်းႁွတ်ႈၵႃႈၼိူဝ်မၼ်းၸဝ်ႈၼႃႇလူင်လၢင်လႄႈ လၢတ်ႈတီႈၶဝ်လႄႈဝႃႈ၊ ၸႂ်ၵဝ်ၼႆႉ တုၵ်ႉၶၼႃႇလူင်လၢင် ထၢၼ်ႈပေႃးၸမ်တၵ်းတၢႆဢေႃႈ။ ယူႇၵႃႈတီႈၼႆႈလႄႈ ပႂ်ႉထႃႈယူႇလူၺ်ႈၵၼ်တင်းၵဝ်တႃႉ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်ႈၵႂႃႇပႃႈၼႃႈထႅင်ႈဢိတ်းၼိုင်ႈသေယဝ်ႉ ၶုပ်ႉမုပ်ႇလႄႈ သူးတွင်းဝႃႈ၊ ဢူဝ်း ပေႃႈၸဝ်ႈၵဝ်တီႈၶႃႈ၊ ပေႃးပဵၼ်လႆႈၸိုင် ၶႅၼ်းတေႃႈႁႂ်ႈၵွၵ်းၼႆႉ ပိူင်ႈသေၵဝ်ၶႃႈသေၵမ်းတီႈၶႃႈ။ ၼႂ်းဝႃႈၼၼ်သေၵေႃႈ ယႃႇႁႂ်ႈပဵၼ်ဢလူဝ်ႇၵဝ်ၶႃႈ၊ ႁႂ်ႈပဵၼ်ဢလူဝ်ႇၸဝ်ႈႁဝ်းသေၵမ်းတီႈၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်း မႃးတီႈတပႄးၸဝ်ႈသၢမ်ၵေႃႉၼၼ်ႉလႄႈ ထူပ်းႁၼ်ၶဝ် ၼွၼ်းလပ်းယူႇသေယဝ်ႉ လၢတ်ႈတီႈပေႇတရုလႄႈဝႃႈ၊ သူသၢမ်ၵေႃႉၼႆႉ တႃႇတေပႂ်ႉထႃႈလူၺ်ႈၵဝ် ၶိင်ႇၸူဝ်ႈ 1 မူင်းၵူၺ်းၼၼ်ႉၵေႃႈ ဢမ်ႇတၢတ်ႈၼိူင်ႇလႆႈႁိုဝ်း။ လွင်ႈၼင်ႇႁိုဝ် တၵ်းဢမ်ႇလႆႈလွင်ႈၵႂႃႇ ၵႃႈၼႂ်းတၢင်းဢၼ်ၸၢမ်းတူၺ်းယႃႉၵဝ်းႁႅင်းၼႃႇၼၼ်ႉၸိုင် သူးတွင်းလႄႈ ပႂ်ႉထႃႈယူႇတႃႉ။ ၸႂ်ဝိၺိၺ်ႇႁႅင်းၸေႇတၼႃႇသေၵေႃႈ ၼိူဝ်ႉလိူတ်ႈၵူၼ်းႁႅင်းလဵၵ်ႉၼႃႇဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉ ၵႂႃႇထႅင်ႈၵမ်းၼိုင်ႈလႄႈ သူးတွင်းလႄႈဝႃႈ၊ ဢူဝ်း ပေႃႈၸဝ်ႈၵဝ်ၶႃႈ၊ ပေႃးၵွၵ်းၼႆႉ ဢမ်ႇဝႄႈပိူင်ႈသေၵဝ်ၶႃႈလႆႈၸိုင် ၵဝ်ၶႃႈတေလႆႈၵိၼ်ၵွၵ်းၼႆႉလႄႈ ၶႅၼ်းတေႃႈ ႁႂ်ႈပဵၼ်ၸွမ်းဢလူဝ်ႇၸဝ်ႈႁဝ်း မီးၼၼ်ႉသေၵမ်းတီႈၶႃႈ ဝႃႈၼင်ႇၼႆ။ သူးတွင်းယဝ်ႉၸင်ႇ ၶိုၼ်းမႃးၸူးတီႈၶဝ်ထႅင်ႈလႄႈ ထူပ်းႁၼ်ၶဝ် ၼွၼ်းလပ်းယူႇ ထၢမ်ပေႃးဢမ်ႇမိုၼ်းတႃလႆႈၼၼ်ႉဢေႃႈ။ မၼ်းၸဝ်ႈၸင်ႇ ပႅတ်ႈၶဝ်ဝႆႉသေယဝ်ႉ သမ်ႉၶိုၼ်းၵႂႃႇသူးတွင်းထႅင်ႈ ပွၵ်ႈတီႈသၢမ်၊ သူးတွင်းၸွမ်းၼင်ႇ ၶေႃႈၵႂၢမ်းၵမ်းဢွၼ်တၢင်းၼၼ်ႉဢေႃႈ။ လိုၼ်းၼၼ်ႉ မၼ်းၸဝ်ႈၶိုၼ်းမႃးၸူး တီႈတပႄးၸဝ်ႈၸိူဝ်းၼၼ်ႉလႄႈ လၢတ်ႈဝႃႈ၊ သူယင်းတိုၵ်ႉလိုဝ်ႈႁိူဝ်ႉ ၼွၼ်းလပ်းယူႇလူးၵွၼ်ႇႁိုဝ်း။ တူၺ်းလူး၊ ၶိင်ႇၼႃႇရီႇ ဢၼ်တၵ်းဢဝ်ၸဝ်ႈလုၵ်ႈၵူၼ်း ဢၢပ်ႈၼႂ်းမိုဝ်းၵူၼ်းႁၢႆႉတင်းလၢႆၼၼ်ႉ မႃးထိုင်ယဝ်ႉ။ လုၵ်ႉတႃႉ၊ ဢွၼ်ၵၼ်ၵႂႃႇတႃႉႁဝ်း။ ႁၼ်ႁိုဝ်း၊ ၵေႃႉဢၼ်ဢဝ်ၵဝ်ဢၢပ်ႈၼၼ်ႉ ႁွတ်ႈမႃးယဝ်ႉ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၸဝ်ႈယေႇသု လၢတ်ႈၸိူဝ်ႉၼင်ႇၼႆယူႇၼၼ်ႉၸိုင် ယုတႃႉဢိတ်ႉသၵရိဢုတ်ႈ ဢၼ်ၶဝ်ႈပႃးၵႃႈၼႂ်း 12 ပႃးၼၼ်ႉ ႁွတ်ႈမႃးလူၺ်ႈၵၼ်တင်း ၵူၼ်းၼမ်ၼႃႇ ဢၼ်ပႃးလၢပ်ႇပႃးလႅဝ်း တင်းၶွၼ်ႉပေႃႉ တင်းလၢႆဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်ၵူၼ်းဢၼ်ယိၵ်ႈပရေႃးႁိတ်ႈလူင်ၶဝ် တင်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၼႂ်းၽႃႇသႃႇၵျူးၶဝ် ပွႆႇၸႂ်ႉမႃးဢေႃႈ။ ၵွပ်ႈပိူဝ်ႈၵေႃႉဢၼ်ဢဝ်မၼ်းၸဝ်ႈၶၢႆၼၼ်ႉ သႂ်ႇသူပ်းသႂ်ႇၵႂၢမ်းဝႆႉလႄႈဝႃႈ၊ ပေႃးၵေႃႉဢၼ်ၵဝ်ၼူမ်လႄႈတၵ်းလတ်းၼၼ်ႉ ပဵၼ်မၼ်းယဝ်ႉ၊ တီႉဢဝ်တႃႉ ဝႃႈၼင်ႇၼႆဝႆႉယဝ်ႉဢေႃႈ။ မိူဝ်ႈဢၼ်ယုတႃႉႁွတ်ႈမႃးၼၼ်ႉ မၼ်းၵႂႃႇၸူးတီႈၸဝ်ႈယေႇသုၵမ်းလဵဝ်လႄႈ လၢတ်ႈဝႃႈ၊ သြႃႇၸဝ်ႈ၊ ႁႂ်ႈမီးမင်ႇၵလႃႇသေၵမ်းၶႃႈ ဝႃႈၼင်ႇၼႆသေလႄႈ ၼူမ်မၼ်းၸဝ်ႈဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ၵေႃႉဢိူၺ်း၊ ၵႃႈၼင်ႇဢၼ်မႂ်းမႃးႁႂ်ႈလႆႈႁဵတ်းၼၼ်ႉ ႁဵတ်းဝႆးဝႆးတႃႉ။ မိူဝ်ႈဢၼ်ဝႃႈၼင်ႇၼႆၸိုင် ၶဝ်ၼၼ်ႉမႃးလႄႈ တီႉမတ်ႉဢဝ်မၼ်းၸဝ်ႈသေဢေႃႈ။ ၼႂ်းၶဝ်ၸိူဝ်းဢၼ်ပႃးၸွမ်းၸဝ်ႈယေႇသုၼၼ်ႉ ၵေႃႉၼိုင်ႈ ထွတ်ႇလႅဝ်းမၼ်း ၽၼ်းမႅၼ်ႈ ဝၢၼ်ႇႁူၵူၼ်းၵေႃႉၼိုင်ႈ ဢၼ်ပဵၼ်ၶႃႈၶုၼ်ယိၵ်ႈပရေႃးႁိတ်ႈၼၼ်ႉ ၶၢတ်ႇတူၵ်းၵႂႃႇဢေႃႈ။ ၸဝ်ႈယေႇသု လၢတ်ႈတီႈၵေႃႉၼၼ်ႉလႄႈဝႃႈ၊ ဢဝ်လႅဝ်းမႂ်းသႂ်ႇၶိုၼ်းၵႃႈၼႂ်းၵပ်းမၼ်းသေတႃႉ။ ၵေႃႉဢၼ်ယိပ်းလႅဝ်းၼၼ်ႉ ၸၢင်ႈတၢႆလူၺ်ႈလႅဝ်းၵူႈၵေႃႉၵူႈၵူၼ်းဢေႃႈ။ မႂ်းထၢင်ႇၵဝ်တၢတ်ႈၼိူင်ႇလႆႈ ပုၼ်ႈဢၼ်တၵ်းယွၼ်းဢဝ်တၢင်းၸွႆႈတၢင်းထႅမ် ၵႃႈတီႈပေႃႈၸဝ်ႈၵဝ် ႁႂ်ႈပွႆႇၸႂ်ႉတပ်ႉတမၢၼ်ႇၵၢင်ႁၢဝ် ဢမ်ႇၵႃး 12 တပ်ႉ မႃးၵႃႈတီႈၵဝ်ၼႆႉၵမ်းလဵဝ်ၼၼ်ႉႁိုဝ်း။ ပေႃးလွင်ႈတၢင်းၸိူဝ်းၼႆႉ ဢမ်ႇပဵၼ်မႃးၸိုင် လွင်ႈဢၼ်ၵျၢမ်းလိၵ်ႈတႅမ်ႈဝႆႉၼၼ်ႉ တၵ်းပျေႉၸုမ်ႇလႆႈၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၶိင်ႇၼၼ်ႉ ၸဝ်ႈယေႇသု လၢတ်ႈတီႈမူႇၵူၼ်းတင်းလၢႆလႄႈဝႃႈ၊ သူမၢတ်ႈၵဝ်ပဵၼ်ၸူၼ်ဢၼ်ဢွၵ်ႇပၢႆႈလႄႈ သူပႃးဢဝ်လၢပ်ႇလႅဝ်းတင်းၶွၼ်ႉပေႃႉသေယဝ်ႉ မႃးတီႉဢဝ်ၵဝ်လူင်းပေႇ။ မိူဝ်ႈဢၼ်ၵဝ်ယူႇလူၺ်ႈၵၼ်တင်းသူၵူႈဝၼ်းလႄႈ သင်ႇသွၼ်ပၼ်ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈယူႇၼၼ်ႉ သူဢမ်ႇတီႉဢဝ်ၵဝ်။ ၼႂ်းဝႃႈၼၼ်သေၵေႃႈ ၵႃႈၼင်ႇဢၼ်ပဵၼ်မႃးၸိူဝ်းၼႆႉ လႆႈပျေႉၸုမ်ႇလႄႈ ပဵၼ်မႃးၸွမ်းၵႃႈၼင်ႇဢၼ်ပရေႃးၽႅတ်ႈတင်းလၢႆ တႅမ်ႈဝႆႉၵႃႈၼႂ်းၵျၢမ်းလိၵ်ႈၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ တပႄးၸဝ်ႈတင်းလၢႆ ပႅတ်ႈဝႆႉမၼ်းၸဝ်ႈသေလႄႈ ဢွၼ်ၵၼ်လႅၼ်ႈပၢႆႈဢေႃႈ။ ၶဝ်ၸိူဝ်းဢၼ်တီႉဢဝ်ၸဝ်ႈယေႇသုတင်းလၢႆၼၼ်ႉ ဢဝ်မၼ်းၸဝ်ႈၵႂႃႇသူင်ႇ ၵႃႈတီႈၶုၼ်ယိၵ်ႈပရေႃးႁိတ်ႈ ၵႃႇယႃႇၽႃႉဢေႃႈ။ ၵႃႈတီႈၼၼ်ႈ သြႃႇမေႃၵျၢမ်းထမ်ႇမႃႉၶဝ် ဢိၵ်ႇတင်း ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်တင်းလၢႆ ၸုတုမ်ၵၼ်ယူႇဝႆႉယဝ်ႉဢေႃႈ။ ပေႇတရု ယူႇဢမ်ႇၵႆဢမ်ႇၸမ်လႄႈ ၸွမ်းလင်ၶဝ်ၵႂႃႇထိုင်တီႈ ၼႂ်းပၢင်ႇဝၢင်းႁေႃ ၶုၼ်ယိၵ်ႈပရေႃးႁဵတ်ႈၼၼ်ႉဢေႃႈ။ ႁႂ်ႈပေႃးလႆႈႁူႉ လွင်ႈဢၼ်တၵ်းပဵၼ်မႃးၸိူဝ်ႉၼင်ႇႁိုဝ်ၼၼ်ႉၸိုင် မၼ်းၶဝ်လႄႈ ၼင်ႈလူၺ်ႈၵၼ်တင်း ၵူၼ်းပႂ်ႉယၢမ်းၸိူဝ်းၼၼ်ႉယူႇဢေႃႈ။ မိူဝ်ႈၼၼ်ႉ ယိၵ်ႈပရေႃးႁဵတ်ႈလူင် ဢိၵ်ႇတင်း ၶုၼ်လုမ်းၸိူဝ်းဢၼ်ၶဝ်ႈပႃး ၼႂ်းလုမ်းလူင်ဢၼ်ၸီႇယၢင်ႇတြႃး တင်းသဵင်ႈတင်းလူင် ဢွၼ်ၵၼ်ႁႃသၢၵ်ႈသေႇ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ၵႃႈၼိူဝ်ၸဝ်ႈယေႇသု ႁႂ်ႈလႆႈဢဝ်မၼ်းၸဝ်ႈတၢႆဢေႃႈ။ ပိၵ်ႉသမ်ႉ ၵူၼ်းၼမ်ၼႃႇ မႃးၶၢမ်ႇသၢၵ်ႈသေႇ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ၼမ်ၼႃႇထၢၼ်ႇၼၼ်ႉသေၵေႃႈ ဢမ်ႇထူပ်းဢမ်ႇႁၼ် သၢၵ်ႈသေႇသေၸိူဝ်ႉသေပိူင်။ လိုၼ်းၼၼ်ႉ ၵူၼ်းသွင်ၵေႃႉ သုတ်ႉၶိုၼ်ႈၽၢႆႇၼႃႈလႄႈ လၢတ်ႈဝႃႈ၊ ၵူၼ်းၵေႃႉၼႆႉလၢတ်ႈဝႃႈ၊ ၵဝ်တၢတ်ႈၼိုင်ႇ ၵိူင်ႇယႃႉၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈသေလႄႈ ၼႂ်း 3 ဝၼ်းၶိုၼ်း ပူၵ်းၶိုၼ်းတင်ႈလႆႈဢေႃႈ ဝႃႈၼင်ႇၼႆယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶုၼ်ယိၵ်ႈပရေႃးႁဵတ်ႈ လုၵ်ႉၸုၵ်းသေလႄႈ လၢတ်ႈတီႈၸဝ်ႈယေႇသုလႄႈဝႃႈ၊ တၢင်းဢၼ်ၶဝ်ယူႇၽၢႆႇၼိုင်ႈတင်းမႂ်းလႄႈ ႁဵတ်းဢမူႉတေႃႇမႂ်းၼၼ်ႉ မႂ်းဢမ်ႇၸၢင်ႈၶိုၼ်းတွပ်ႇၵႃႈသင်ယဝ်ႉႁိုဝ်။ ဝႃႈၼင်ႇၼႆ ထၢမ်သေၵေႃႈ မၼ်းၸဝ်ႈယူႇတဵတ်ႇတဵတ်ႇဝႆႉယူႇဢေႃႈ။ ၶုၼ်ယိၵ်ႈပရေႃးႁဵတ်ႈသမ်ႉ ထၢမ်ထႅင်ႈလႄႈဝႃႈ၊ တိူင်ႇၵဝ်ႇၽြႃးပဵၼ်ၸဝ်ႈ ဢၼ်ဢသၢၵ်ႈလိပ်းယူႇၼၼ်ႉသေယဝ်ႉ ထၢမ်တီႈမႂ်းသမ်ႉ လွင်ႈဢၼ်မႂ်းပဵၼ်ၸဝ်ႈၶရိၸ်ႈ လုၵ်ႈၽြႃးပဵၼ်ၸဝ်ႈဝႃႈၼႆ ၸႂ်ႈတႄႉယူႇႁိုဝ်။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ ၶိုၼ်းလၢတ်ႈလႄႈဝႃႈ၊ ပဵၼ်ၵႃႈၼင်ႇဢၼ်မႂ်းဝႃႈၼႆႉယဝ်ႉ။ ၵူၺ်းၵႃႈ ၵဝ်သမ်ႉလၢတ်ႈတီႈသူထႅင်ႈၸမ်ႉ၊ မိူဝ်းၼႃႈထႃႈလိုၼ်း သူတၵ်းလႆႈႁၼ်ၸဝ်ႈလုၵ်ႈၵူၼ်း ၼင်ႈယူႇၵႃႈတီႈၽၢႆႇၶႂႃၸဝ်ႈ ဢၼၼ်ႇတတၼ်းၶူဝ်းသေလႄႈ ၶီႇမွၵ်ႇၵုမ်ႈလူင်းသေ ၵႃႈၼိူဝ်ၵၢင်ႁၢဝ်မႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၵွပ်ႈပိူဝ်ႈလႆႈငိၼ်းၵႂၢမ်းၸိူဝ်ႉၼင်ႇၼႆၼၼ်ႉၸိုင် ၶုၼ်ယိၵ်ႈပရေႃးႁဵတ်ႈၼၼ်ႉ ၸၵ်ႉသိၵ်ႇသိူဝ်ႈယၢဝ်းတူဝ်ၸဝ်ႈၵဝ်ႇသေလႄႈ လၢတ်ႈဝႃႈ၊ ၵေႃႉၼႆႉ လၢတ်ႈပူၼ်ႉလၢတ်ႈလိူဝ်ၽြႃးပဵၼ်ၸဝ်ႈယဝ်ႉ။ ႁဝ်းလူဝ်ႇသၢၵ်ႈသေႇၸိူဝ်ႉၼင်ႇႁိုဝ်ထႅင်ႈ။ သူၶႂ်ႈၸီႇယၢင်ႇၸိူဝ်ႉၼင်ႇႁိုဝ်။ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းၼၼ်ႉၵေႃႈ လၢတ်ႈလႄႈဝႃႈ၊ မၼ်းထုၵ်ႇလီၶၢမ်ႇဢပျတ်ႈ ဢမ်ႇထုၵ်ႇလႆႈတၢႆဢေႃႈ ဝႃႈၼင်ႇၼႆ ၽွမ်ႉၵၼ်ၸီႇယၢင်ႇဢေႃႈ။ မိူဝ်ႈၼၼ်ႉ ၶဝ်ထူမ်ႇၼမ်ႉလၢႆးသႂ်ႇၼႃႈမၼ်းၸဝ်ႈလႄႈ ဢဝ်တႃမိုဝ်းထုပ်ႉပေႃႉမၼ်းၸဝ်ႈဢေႃႈ။ ၵမ်ႈၽွင်ႈ ၸိူဝ်းဢၼ်ဢဝ်ၽႃႇမိုဝ်းတူပ်ႇၼႃႈမၼ်းၸဝ်ႈၼၼ်ႉ လၢတ်ႈလႄႈဝႃႈ၊ ၸဝ်ႈၶရိၸ်ႈဢိူၺ်း၊ ဢဝ်တၢင်းၺၢၼ်ႇပရေႃးၽႅတ်ႈသေလႄႈ ႁေႃးလၢတ်ႈပၼ်တီႈႁဝ်း လွင်ႈဢၼ်ၽူႈလႂ် ပေႃႉယႅၼ်ႉၸဝ်ႈႁဝ်းၼၼ်ႉသေၵမ်းတီႈၶႃႈ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ပေႇတရု ယင်းၼင်ႈယူႇၵႃႈၼွၵ်ႈပၢင်ႇဝၢင်းလုမ်း ၶုၼ်ယိၵ်ႈပရေႃးႁဵတ်ႈယူႇၼၼ်ႉၸိုင်၊ ၵူၼ်းၸႂ်ႉမႄႈယိင်းဢွၼ်ႇ ၵႃႈၼႂ်းႁိူၼ်းၶုၼ်ယိၵ်ႈပရေႃးႁဵတ်ႈၵေႃႉၼိုင်ႈ မႃးတီႈမၼ်းလႄႈ လၢတ်ႈဝႃႈ၊ မႂ်းၼႆႉၵေႃႈ ပဵၼ်ၵေႃႉဢၼ်ယူႇလူၺ်ႈၵၼ်တင်းယေႇသု ၵူၼ်းမိူင်းၵႃႇလိလႄးၼၼ်ႉ ၵေႃႉၼိုင်ႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင်၊ မၼ်းထဵင်ပႅတ်ႈ ၽၢႆႇၼႃႈၵူၼ်းတင်းသဵင်ႈတင်းလူင်လႄႈဝႃႈ၊ ၵဝ်ဢမ်ႇႁူႉလွင်ႈဢၼ်မႂ်းလၢတ်ႈၼႆႉ ဝႃႈၼင်ႇၼႆယဝ်ႉၸင်ႇ ယင်းဢွၵ်ႇၵႂႃႇ ၵႃႈတီႈၽၵ်းတူ ဢၼ်ၶဝ်ႈပၢင်ႇဝၢင်းလုမ်းၼၼ်ႉဢေႃႈ။ မႄႈယိင်းဢွၼ်ႇတၢင်ႇၵေႃႉ သမ်ႉမႃးႁၼ်မၼ်းလႄႈ လၢတ်ႈတီႈၵူၼ်းၸိူဝ်းဢၼ်မီးယူႇ ၵႃႈတီႈႁိမ်းၼၼ်ႉလႄႈဝႃႈ၊ မၼ်းပဵၼ်ၵေႃႉဢၼ်ယူႇလူၺ်ႈၵၼ်တင်းယေႇသု ၵူၼ်းဝဵင်းၼႃႇၸရႅတ်ႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ပေႇတရုသမ်ႉ ထဵင်ပႅတ်ႈထႅင်ႈလႄႈဝႃႈ၊ ၵဝ်တိုင်ႇၵၢဝ်ႇၵႂၢမ်းသဵတ်ႈၸႃႇဝႃႈ ၵဝ်ဢမ်ႇႁူႉၸၵ်းၵူၼ်းၵေႃႉၼၼ်ႉ ဝႃႈၼင်ႇၼႆဢေႃႈ။ ယူႇထႅင်ႈၵမ်ႈဢွၼ်ႇၼိုင်ႈၵူၺ်း၊ ၵူၼ်းၸိူဝ်းဢၼ်ၸုၵ်းယူႇၵႃႈတီႈႁိမ်းၼၼ်ႉ မႃးတီႈပေႇတရုလႄႈဝႃႈ၊ ၸႂ်ႈတႄႉယဝ်ႉ၊ မႂ်းပဵၼ်ၵူၼ်းဢၼ်ၶဝ်ႈပႃးၵႃႈၼႂ်းၶဝ်ဢေႃႈ။ ထွၵ်ႈလူၺ်ႈသဵင်ၵႂၢမ်းမႂ်းလႄႈ ႁူႉလွင်ႈမႂ်းလႆႈဢေႃႈ ဝႃႈၼင်ႇၼႆဢေႃႈ။ ပေႇတရုၵေႃႈ ၶိုၼ်းထဵင်ပႅတ်ႈထႅင်ႈလႄႈဝႃႈ၊ ၵဝ်တိုင်ႇၵၢဝ်ႇၵႂၢမ်းသဵတ်ႈၸႃႇလႄႈဝႃႈ၊ ပေႃးၵဝ်ဢမ်ႇလၢတ်ႈၵႂၢမ်းဢၼ်ၸိုဝ်ႈဢၼ်ၸႂ်ႈၸိုင်၊ ႁႂ်ႈၽြႃးပဵၼ်ၸဝ်ႈၸီႇယၢင်ႇၵဝ်တႃႉ။ ၵဝ်ဢမ်ႇႁူႉၸၵ်းၵူၼ်းၵေႃႉၼၼ်ႉ ဝႃႈၼင်ႇၼႆယဝ်ႉၵေႃႈ ၵႆႇၶၼ်ၵမ်းလဵဝ်ဢေႃႈ။ ပေႇတရု ၶုၵ်းၸႂ်လႆႈ ၵႂၢမ်းဢၼ်ၸဝ်ႈယေႇသု လၢတ်ႈဝႆႉလႄႈဝႃႈ၊ ၸူဝ်ႈဢၼ်ၵႆႇဢမ်ႇပႆႇၶၢၼ်ၼၼ်ႉ မႂ်းတၵ်းထဵင်ပႅတ်ႈၵဝ် ထူၼ်ႈထိုင်သၢမ်ပွၵ်ႈဢေႃႈ။ ဝႃႈၼင်ႇၼႆၼၼ်ႉသေယဝ်ႉ ဢွၵ်ႇၵႂႃႇၵႃႈၼွၵ်ႈသေ ႁွင်ႉႁႆႈထိုင်ၸႂ်ထိုင်ၶေႃး ၼႃႇလူင်လၢင်ယူႇဢေႃႈ။